မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၸႄႈဝဵင်းမိူင်းယႆ ၸွမ်းဢိူင်ႇလွႆငိုၼ်း ဢိူင်ႇႁူဝ်ယႃႈၸိူဝ်းၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် တဵၵ်းၸႂ်ႉႁႂ်ႈၽူႈယႂ်ႇၵူၼ်းလူင်ၼႂ်းမူႇဝၢၼ်ႈ ၵဵပ်းၵူၼ်းမိူင်းသေ သူင်ႇပၼ်တႃႇထမ်းၵၢၼ်သိုၵ်း ၼိုင်ႈဝၢၼ်ႈၼိုင်ႈၵေႃႉ။ ၵဵဝ်ႇလူၺ်ႈၵၢၼ်ၵဵပ်းသိုၵ်းၼႆႉသေ ၵူၼ်းလူင်ဝၢၼ်ႈမၢင်ၸိူဝ်း ဢမ်ႇၶဝ်ႈပၢင်ၵုမ်လႄႈ လႆႈၺႃးပွတ်ႉထုပ်ႉႁဵတ်းႁၢႆႉ ပူၼ်ႉပႅၼ်သုၼ်ႇလႆႈၵူၼ်းၼႆၶႃႈ။ တီႈဢၼ်ၶဝ်ၺႃးပွတ်ႉၼၼ်ႉ တေပဵၼ်ၸိူဝ်းဢၼ်ၸမ်ၸႄႈဝဵင်းၶဝ် မၼ်းၸိူင်ႉၸိူဝ်းဢၼ်ပဵၼ်လွႆငိုၼ်း ၺႃးပွတ်ႉၺႃးထုပ်ႉၼႆၼႃႇ။ ဢၼ်ပဵၼ်ပေႃးပွင်ႇၵႂၢမ်းမၼ်းၵွင်ႈမၼ်းပိူင်ၶႃႈယဝ်ႉ။ ပေႃးၵူၼ်းမိူင်းဢမ်ႇပေႃးႁူႉႁၢင်ႈဢဵၼ်ၵေႃႈ ၶဝ်တေတႄႉၵိၼ်ၼၼ်ႉၶႃႈၼႃႇၼေႃႈ။ ဝွင်ႈလပ်ႉလပ်ႉၵေႃႈ ၶဝ်တေဢမ်ႇပေႃးၸွမ်းလၢႆးၼၼ်ႉၶႃႈၼႃႇၼေႃႈ။ တေပဵၼ်ပီႈၼွင်ႉလွႆၶဝ် ၸိူဝ်းၼႆႉၶဝ်ၼၼ်ႉ ဢၼ်ၶဝ်တေၺႃးထုပ်ႉၼၼ်ႉ ယၢမ်းလႂ်ၶဝ်ဢမ်ႇၶိုၼ်ႈပၢင်ၵုမ်ဝၼ်းၶဝ်ႁွင်ႉၼႆၵေႃႈ တူဝ်ၶဝ်လႆႈၶိုၼ်းမႃးႁွင်ႉၼႆၵေႃႈ ၶဝ်ၶွၼ်ႈပေႃႉသႂ်ႇၶဝ်ၼၼ်ႉ။ ပေႃးႁဵတ်းၸိူင်ႉၼႆ မၼ်းၵေႃႈဢမ်ႇထုၵ်ႇမႅၼ်ႈၼၼ်ႉၶႃႈၼေႃႈ၊ မၼ်းၵေႃႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼၼ်ႉၶႃႈၼေႃႈ။ လွင်ႈတႄႉၼႆႉ မၼ်းၵိုၼ်းလီပဵၼ် တႃႇၵဵပ်းသိုၵ်းၼိုင်ႈဝၢၼ်ႈၼိုင်ႈၵေႃႉၼႆသေ ယူႇတီႈၸုမ်းသိုၵ်းၵူဝ်းၵၢင်ႉ လႆႈလူင်းၵဵပ်းသဵင်ႁူဝ်ၵူၼ်း ၼႂ်းလိူၼ်ဢေႇပရႄႇ ပီ 2026 ၼႆႉ။ ထိုင်မႃးၼႂ်းႁၢင်လိူၼ်မေႇၼႆႉ ၸုမ်းသိုၵ်းၵူဝ်းၵၢင်ႉ ႁွင်ႉပၢင်ၵုမ်ယဝ်ႉ ႁႂ်ႈသူင်ႇပၼ်ၼႂ်းလိူၼ်ၸုၼ်ႇ ပီ 2026။ ၵူၼ်းဝၢၼ်ႈမၢင်ၸိူဝ်း ဢမ်ႇႁႃပၼ်လႆႈလႄႈ ယွၼ်ႉၵူဝ်ၺႃးၺွပ်းၼႆသေ ၵမ်ႈၽွင်ႈပၢႆႈပႅတ်ႈၵေႃႈမီးၼႆၶႃႈ။ ဢေႃႈ ဝၼ်းထီႉ 23 ၼႆႉ ၶဝ်တေတႄႇႁွင်ႉပၢင်ၵုမ်ၵႂႃႇတီႈလွႆငိုၼ်းၼႆႉ ႁႂ်ႈႁႃပၼ်ၵူၼ်းၼိုင်ႈဝၢၼ်ႈၼိုင်ႈၵေႃႉ ၶဝ်ပၼ်ၶၢဝ်းယၢမ်း 10 ဝၼ်း။ တေႃႇထိုင်ဝၼ်းထီႉ 5 ၼႆႉ ၸိူဝ်းဢၼ်ၵႂႃႇၼၼ်ႉပၢႆႈၵေႃႈမီး။ တီႈဢုၵ်ႉၵထၶဝ်ၸိူဝ်းၼႆႉၵေႃႈ ၶိုၼ်းၵႂႃႇယွၼ်းတွင်းပၢၼ်ႇၼႆၵေႃႈ ႁႂ်ႈလႆႈၸူးၵၼ်ၼႆ ပၼ်လၢႆဢုပ်ႇၸူးၼႆ ၼိုင်ႈၵေႃႉသွင်ၵေႃႉႁႃႉၼႆၵေႃႈ သမ်ႉလႆႈၼၼ်ႉၼႃႇ။ တေလႆႈပဵၼ်ၼိုင်ႈဝၢၼ်ႈၼိုင်ႈၵေႃႉၼႆ ၶိုၼ်းလၢတ်ႈၸိူင်ႉၼႆမႃးၶဝ် မၢင်ဝၼ်းတႄႉၵေႃႈပၢႆႈ ပၢႆႈၵႂႃႇၼႆ မိူၼ်ၸိူင်ႉပီႈၼွင်ႉလၵ်ႉၸႃႉၼၼ်ႉ ၵူၼ်းၼိုင်ႈၼႆၵေႃႈ ပၢႆႈၶွင်ၶဝ်ဝႃႈ ဝၼ်းထီႉ 6 တႄႉၵေႃႈ ဢွၼ်ၵၼ်ပၢႆႈမူတ်းၶႃႈ။ ၶဝ်ဝႃႈ ပွၼ်ႇႁူဝ်ၵေႃႈ ၵေႃႈဢမ်ႇႁတ်းၶၢမ်ႇ ၵူဝ်ၶဝ်မႃးၺွပ်းၼၼ်ႉၶႃႈၼႃႇ။ ၽိူဝ်ႇဝၼ်းထီႉ 8 မႃးတႄႉၵေႃႈ ပွၼ်ႇႁူဝ်ၶိုၼ်းမႃးၵၼ်။ ၵဵဝ်ႇလူၺ်ႈၵၢၼ်ၵဵပ်းသိုၵ်းၼႆႉသေ ၵူၼ်းမိူင်းပိုၼ်ႉတီႈၶဝ်လၢတ်ႈဝႃႈ ယွၼ်ႉဢမ်ႇမီးၵူၼ်းၶႂ်ႈၵႂႃႇႁဵတ်းသိုၵ်းလႄႈ လႆႈယၢပ်ႇၵိၼ်းတႃႇႁႃၵူၼ်း။ ယွၼ်ႉၼၼ် ၵူၼ်းဝၢၼ်ႈၶဝ်လႆႈၵဵပ်းငိုၼ်းၵၼ်သေ ႁႃၸၢင်ႈၵူၼ်းဝႆႉ။ ၵူၼ်းဝၢၼ်ႈမၢင်ဝၢၼ်ႈ ယင်းပႆႇႁႃလႆႈလူးၵွၼ်ႇၼႆၶႃႈ။ ႁဵတ်းလႆႈဝႃႈ ၵူၼ်းမိူင်းၼႆႉ ယၢပ်ႇလွင်ႈငိုၼ်းၶႃႈၼေႃႈ။ ပေႃးဝႃႈ ဢမ်ႇၵႂႃႇဢမ်ႇလႆႈၼႆၵေႃႈ လွင်ႈၵူၼ်းၵေႃႈယၢပ်ႇ လွင်ႈငိုၼ်းၵေႃႈယၢပ်ႇ မၼ်းဢမ်ႇၸႂ်ႈလွင်ႈၼႆႉၵူၺ်းၼႆၵေႃႈ တင်းလၢႆ ယွၼ်ႉမႃးၵေႃႈ ႁဝ်းၵူၼ်းမိူင်းတႄႉ မၼ်းလူဝ်ႇသႂ်ႇလူဝ်ႇသၢမ်ႈဢဝ်တီႈၼိုင်ႈၶႃႈ။ မၼ်းပဵၼ်ၵႂႃႇတႄႉ သၢမ်မႃႇသၢမ်ၵၢၼ်းဝႆႉယဝ်ႉၶႃႈ။ ၵေႃႈမႃးတႄႉ ႁဝ်းဝႃႈ ၽၢႆႇၵူဝ်းၵၢင်ႉယွၼ်းမႃးၵေႃႈ ၵေႃႈတေလႆႈပၼ်ဢႃႈ၊ ၽၢႆႇသိုၵ်းမၢၼ်ႈ လူင်ပွင်ၸိုင်ႈယွၼ်းမႃးၵေႃႈ တေလႆႈပၼ်၊ ၽၢႆႇသိုၵ်းတႆးယွၼ်းမႃးၵေႃႈ တေလႆႈပၼ်ဢႃႈ။ ယၢပ်ႇလိူဝ်သေ မိူဝ်ႈတၢင်းတႄႉတႄႉၶႃႈၼေႃႈ။ ၽႂ်ၵေႃႈ မၼ်းၶႂ်ႈၵႂႃႇ ႁဝ်းၵေႃႈလႆႈတူၺ်းတူၺ်း ၵေႃႈလႆႈၸွႆႈၵၼ် လႆႈၸၢင်ႈၵၼ်ၵႂႃႇ 30 သႅၼ်ၼၼ်ႉၶႃႈၼေႃႈ။ ၵူၼ်းမိူင်းပိုၼ်ႉတီႈ ၼႂ်းဢိူင်ႇႁူဝ်ယႃႈ ၸႄႈဝဵင်းမိူင်းယႆၼႆႉ လႆႈႁၢပ်ႇထၢမ်းပၼ်လၢႆမူႇလၢႆၸုမ်းဝႆႉလႄႈ မီးလွင်ႈယၢပ်ႇလၢႆလွင်ႈ ၸဵမ်ၵၢၼ်ႁႃၵိၼ်လဵင်ႉတွင်ႉၸိူဝ်းၼႆႉ။ ယွၼ်ႉၼၼ် ၶႂ်ႈတုၵ်းယွၼ်းႁႂ်ႈၸုမ်းယိပ်းၵွင်ႈၵၢင်ႇၶဝ် ဝူၼ်ႉသွၼ်ႇတႃႇၵူၼ်းမိူင်း ယႃႇႁႂ်ႈလႆႈႁၢပ်ႇထၢမ်းလၢႆၽၢႆႇၼႆၶႃႈ။ ယူႇတီႈၵူၼ်းမိူင်းတႄႉၵေႃႈ ၶႂ်ႈတုၵ်းယွၼ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ၶႂ်ႈႁႂ်ႈယွၼ်းၵူၼ်းၸိူဝ်းၼႆႉ လၢႆလၢႆၸုမ်းသွၼ်ႉၵၼ်ႁႂ်ႈၼႆၶႃႈၼေႃႈ။ ၶႂ်ႈၼဝ်ႈတွင်ႇၼဝ်ႈဢုပ်ႇၵၼ်လီ လူင်းလူင်းလႅင်းလႅင်းၼႆၵေႃႈ တႅပ်းတတ်းၵၼ် ၵုတ်းၵုတ်းၶၢတ်ႇၶၢတ်ႇၼႆၵေႃႈ တေလႆႈႁႂ်ႈၵူၼ်းမိူင်းႁဝ်းလႆႈႁၢပ်ႇလၢႆမႃႇလၢႆၵၢၼ်းၼႆၶႃႈၼေႃႈ။ ၵူၼ်းမိူင်းႁဝ်းၼႆႉ မၼ်းၶၢၼ်ၸႂ်ၼႃႇဝႆႉ တေဢဝ်ပၢင်တိုၵ်းမႃးၼႆႉ တေႃႇထိုင်လဵဝ် ယႃႇဝႃႈတေႁဵတ်းတၢင်ႇၸိူဝ်ႉတၢင်ႇလွင်ႈ တႃႇႁႃၵိၼ်လဵင်ႉတွင်ႉၸဝ်ႈၵဝ်ႇၵေႃႈ ယင်းယၢပ်ႇၼႆလႄႈ တုၵ်းယွၼ်းထိုင်ၽူႈယႂ်ႇၵူၼ်းလူင် ၵူႈမူႇၵူႈၸုမ်း ၶႂ်ႈႁႂ်ႈဢုပ်ႇပၼ်ၼႆလႄႈ ႁႂ်ႈဝူၼ်ႉပၼ်တႃႇၵူၼ်းမိူင်းၼႆလႄႈ ႁႂ်ႈပွင်ႇၸႂ်ပၼ်ၵူၼ်းမိူင်းၼႆၶႃႈၼေႃႈ။ မူႇဝၢၼ်ႈဢၼ်ၸုမ်းသိုၵ်းၵူဝ်းၵၢင်ႉၵဵပ်းသိုၵ်း ၼႂ်းၸႄႈဝဵင်းမိူင်းယႆၼႆႉ ပဵၼ်ၼႂ်းဢိူင်ႇႁူဝ်ယႃႈ 16 ဝၢၼ်ႈလႄႈ ၸွမ်းမူႇဝၢၼ်ႈၼႂ်းဢိူင်ႇလွႆငိုၼ်း ဢၼ်မီးၽၢႆႁွင်ႇဝဵင်းမိူင်းယႆသေ ပွၵ်ႈၼႆႉလႆႈဝႃႈပဵၼ်ပွၵ်ႈဢွၼ်တၢင်း။ ၵူၼ်းဝၢၼ်ႈမၢင်ၸိူဝ်း တူၵ်းၺႃးၼႃႈႁိူၼ်းယဝ်ႉ ဢမ်ႇၶႂ်ႈၶဝ်ႈႁဵတ်းသိုၵ်းၼႆသေ ဢွၼ်ၵၼ်ၶၢႆႉပၢႆႈတင်းႁိူၼ်းတင်းယေးၵေႃႈမီး။ ယွၼ်ႉၵၢၼ်ၵဵပ်းသိုၵ်းၼႆႉသေ ၵူၼ်းလူင်ဝၢၼ်ႈမၢင်ၸိူဝ်း ဢၼ်ထုၵ်ႇၵုမ်းထိင်းဝႆႉၵေႃႈမီးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။